ၶီႇလီႇယၢၼ်ႇ ဢႅမ်ႇပႃႇပေႇ တေၶၢႆႉၵႂႃႇယူႇၸုမ်းလႂ် ဝၢႆးသေမူတ်းလိၵ်ႈႁူမ်ႈမၢႆၵၢၼ်လူင်းလဵၼ်ႈပၼ် PSG ယဝ်ႉ။ မႂ်ႇသုင်ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ်ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇၶၢတ်ႈလၢမ်းတူၺ်း ဢၼ်ဝႃႈ ဢႅမ်ႇပႃႇပေႇ တေၶၢႆႉၵႂႃႇယူႇၸုမ်းလႂ် ဝၢႆးသေမူတ်းလိၵ်ႈႁူမ်ႈမၢႆၵၢၼ်လူင်းလဵၼ်ႈၸွမ်း PSG ယဝ်ႉၼႆၼၼ်ႉၶႃႈဢေႃႈ။ ဢွၼ်တၢင်းသုတ်း ၸူဝ်ႈၵႃႈႁဝ်းၶႃႈ ပႆႇၵႂႃႇတူၺ်းၸွမ်းၵၼ်ၼႆၵေႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းပၼ်ပႃး တၢင်းၶွင်ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ ၵေႃႈယဝ်ႉၶႃႈ မႃးတူၺ်းၸွမ်းၵၼ်ၶႃႈ။ ပေႃးၶႃႈမႃးလၢတ်ႈထိုင် ၽူႈလဵၼ်ႈမၢၵ်ႇၼင် ၼႂ်းယူးရူပ်ႉၼၼ်ႉၼႆ တေလႆႈဝႃႈ ဢႅမ်ႇပႃႇပေႇၼႆႉ ပဵၼ်ၽူႈလဵၼ်ႈမၢၵ်ႇၼင် ဢၼ်လႆႈႁပ်ႉငိုၼ်းၵႃႈလဵၼ်ႈမၢၵ်ႇၼင် ပဵၼ်ဢၼ်ၵႃႈလိူဝ်သေပိူၼ်ႈ ၼႂ်းယူးရူပ်ႉ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ ၼမ်ထိုင်ပဵၼ် 800,000 ယူႇရူဝ်ႇ တေႃႇၼိုင်ႈဝူင်ႈလႄႈ ၼႂ်းၼိုင်ႈပီၼၼ်ႉၵေႃႈ ၶဝ်တေလႆႈႁပ်ႉငိုၼ်းၼမ်ထိုင် 80 လၢၼ်ႉယူႇရူဝ်ႇ တေႃႇၼိုင်ႈပီၼႆၶႃႈဢေႃႈ။ ၵူၺ်းၵႃႈ ဢႅမ်ႇပႃႇပေႇၼၼ်ႉ ၵိုတ်းလိူဝ်လိၵ်ႈႁူမ်ႈမၢႆ တႃႇလူင်းလဵၼ်ႈပၼ် PSG ထိုင်ပီ 2024 ၼႆႉၵူၺ်းယဝ်ႉၼႆၶႃႈလႄႈ ၸဝ်ႈတူဝ်ၵေႃႈ လႆႈဢွၵ်ႇမႃးၸႅင်ႈၶၢဝ်ႇမွၵ်ႇလၢတ်ႈ တီႈၸဝ်ႈၶွင်ၸုမ်း PSG ဢၼ်မီးၸိုဝ်ႈဝႃႈ ၼၢတ်ႉသႃႇ ဢႃႇၵီႇလႆႇၾီႇ ၵႂႃႇယဝ်ႉ ဝႃႈတေဢမ်ႇတေႃႇလိၵ်ႈႁူမ်ႈမၢႆၵၢၼ်လူင်းလဵၼ်ႈၸွမ်းၸုမ်း PSG ထႅင်ႈလႄႈ ယွၼ်ႉဝႃႈ ၸဝ်ႈတူဝ်ၼၼ်ႉၵေႃႈ ၶႂ်ႈသိုပ်ႇႁႃတၢင်းႁူႉ ၼႂ်းတၢင်ႇၸုမ်းၼၼ်ႉၽွင်ႈၼႆၶႃႈဢေႃႈ။ ယွၼ်ႉၼၼ် ဢႅမ်ႇပႃႇပေႇၵေႃႈ တေၵၢႆပဵၼ် ၾရီးဢေးၵျႅၼ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ ဢမ်ႇမီးၵႃႈတူဝ်ၼႆၶႃႈၼေႃႈ။ ပေႃးထိုင်မႃး ၵၢတ်ႇသိုဝ်ႉၶၢႆၽူႈလဵၼ်ႈမၢၵ်ႇၼင် လိူၼ်ၸၼ်ႇၼဝႃႇရီႇ ပီ 2025 ၼႆႉၼႆၶႃႈၼေႃႈ။ ၽူႈလဵၼ်ႈမၢၵ်ႇၼင် ၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ဢႅမ်ႇပႃႇပေႇၼႆႉ မီးၼမ်ႉၵတ်ႉၽီတိၼ် ဢၼ်ၶိုၵ်ႉၶႅမ်ႉလႄႈ ဢမ်ႇမီးၵႃႈတူဝ်ယဝ်ႉၼႆသေတႃႉၵေႃႈ ဢမ်ႇၸႂ်ႈဝႃႈ ၸုမ်းလႂ်ၶႂ်ႈလႆႈၵေႃႈ လႆႈၵႂႃႇငၢႆႈငၢႆႈၼႆၶႃႈၼေႃႈ။ ယွၼ်ႉဝႃႈ ၸဝ်ႈတူဝ်ၼၼ်ႉ မီးၵႃႈၸၢင်ႈတီႈသုင်လႄႈ တေႃႇၼင်ႇၸုမ်း PSG ပၼ်ထိုင် 80 လၢၼ်ႉယူႇရူဝ်ႇ တေႃႇၼိုင်ႈပီၵေႃႈ ၶဝ်တင်းပတ်းတူၵ်းၽိူၼ်ၵႂႃႇၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးလၢႆလၢႆၵေႃႉသိုဝ်ႇၶၢဝ်ႇ တီႈဢွၵ်ႇမႃးမွၵ်ႇဝႃႈ မီးထိုင်ပဵၼ်သီႇၸုမ်းယႂ်ႇ တီႈၶႂ်ႈလႆႈတူဝ် ဢႅမ်ႇပႃႇပေႇ ၵႂႃႇယူႇၸွမ်းၼႂ်းၸုမ်းၼႆၶႃႈဢေႃႈ။ ၼႂ်းသီႇၸုမ်းၼၼ်ႉၵေႃႈ မီးတင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ၊ ဢႃႇသႄႇၼႄႇ လႄႈတင်း လီႇဝႃႇပူး ယဝ်ႉၵေႃႈ ရီးယႄးမႅတ်ႉတရိတ်ႉ ၸႃႇၵႂႃႇၸိူဝ်းၼႆႉၼႆၶႃႈၼေႃႈ။ ၶၢဝ်ႇဢၼ်ဢွၵ်ႇမႃးၸႅင်ႈလႅင်းလိူဝ်သေပိူၼ်ႈ ၵမ်ႈပႃႈၼမ်တႄႉဝႃႈ ပဵၼ်ၸုမ်း ရီးယႄးမႅတ်ႉတရိတ်ႉ ၼႆၶႃႈၼေႃႈ တီႈတေလႆႈတူဝ် ဢႅမ်ႇပႃႇပေႇ ၵႂႃႇ။ ၵေႃႉသိုဝ်ႇၶၢဝ်ႇယႂ်ႇ တီႈမီးၸိုဝ်ႈဝႃႈ မႃႇၵႃႇ ဢၼ်ယူႇၼႂ်းမိူင်းသပဵၼ်ႇၼၼ်ႉ ဢွၵ်ႇမႃးမွၵ်ႇဝႃႈ ရီးယႄးမႅတ်ႉတရိတ်ႉ လႆႈမီးၵၢၼ်တိတ်းတေႃႇႁႃ ဢႅမ်ႇပႃႇပေႇ ယဝ်ႉ ပုၼ်ႈတႃႇတေႁွင်ႉၶဝ်မႃးယူႇၸွမ်းၼႂ်းၸုမ်း။ ထႅမ်ပၢႆမွၵ်ႇဝႃႈ ၵႃႈၸၢင်ႈဢၼ် ဢႅမ်ႇပႃႇပေႇ တေလႆႈႁပ်ႉတီႈ ရီးယႄးမႅတ်ႉတရိတ်ႉၼၼ်ႉ ယူႇတီႈ 380,000 ၶိုၼ်ႈၼိူဝ် တေႃႇၼိုင်ႈဝူင်ႈလႄႈ ဢၼ်ၼႆႉ ပႆႇႁူမ်ႈပႃးငိုၼ်း ဢၼ်ပေႃးၶဝ်ဢွၼ်ဢဝ် ရီးယႄးမႅတ်ႉတရိတ်ႉ လႆႈထႅၼ်ႈၵွၵ်းသူး ဢမ်ႇၼၼ်ၵေႃႈ သၢင်ႈၵူဝ်းလႆႈပဵၼ်ၵူဝ်းဢၼ်ဢႃႇယီႇယႂ်ႇ ၸိူဝ်းၼႆႉၵေႃႈ တေမီးငိုၼ်းသူးမွပ်ႈပၼ်ၼႆၶႃႈဢေႃႈ။ တေလႆႈဝႃႈ ၵႃႈၸၢင်ႈဢၼ် ရီးယႄးမႅတ်ႉတရိတ်ႉ တေယိုၼ်ႈမွပ်ႈပၼ်ၶဝ်ၼၼ်ႉ ဢေႇလိူဝ်သေ တီႈၶဝ်လႆႈႁပ်ႉ PSG ၼၼ်ႉ ပဵၼ်သွင်ပုၼ်ႈပၢႆပၢႆၵွၼ်ႇၼႆၶႃႈၼေႃႈ။ သုၼ်ႇတူဝ်ၶႃႈဝူၼ်ႉဝႃႈတႄႉ ဢႅမ်ႇပႃႇပေႇၼႆႉ ယွၼ်ႉပိူဝ်ႈဝႃႈ မီးရူဝ်ႇၼႄႇတူဝ်ႇ ပဵၼ်ဢၢႆႇတေႃႇလႄႈ ၵၢၼ်လိူမ်ႈတူၼ်ႈမႂ်ႇ ၸွမ်းၸုမ်းမႂ်ႇၼၼ်ႉ မၢင်ၽဝ်ႇ ဢၢပ်ႈတေပဵၼ် ရီးယႄးမႅတ်ႉတရိတ်ႉ ၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈၼႆၶႃႈဢေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် သမ်ႉဝူၼ်ႉဝႃႈ ၸုမ်းလႂ် ဢၢပ်ႈတေလႆႈတူဝ်ၶဝ်ၵႂႃႇၼႆၵေႃႈ ၶဝ်ႈမႃးၶွမ်းမႅၼ်ႉမွၵ်ႇဝႆႉ တၢင်းတႂ်ႈၼႆႉလႆႈၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။